ၼွင်ႉၶဝ်တင်းမူတ်းတင်းသဵင်ႈၶႃႈ။ ၵေႃႉလႂ်သမ်ႉဝႃႈ တီႈမၼ်းမီးမၢႆၾူၼ်း 42 ႁႄႈလႄႈ 24 တင်ႈဢဝ်တီႈတူဝ်မၢႆလဵၵ်ႈ တူဝ်ထီႉသီႇၵႂႃႇၶႃႈၼေႃႈ။ သၢမ်တူဝ်တၢင်းၼႃႈ ႁဝ်းတေဢမ်ႇလၢတ်ႈပႃးၶႃႈၼေႃႈ။ ၼွင်ႉၶဝ်တင်းမူတ်းတင်းသဵင်ႈ တီႈဢၼ်ၶူးတေဢဝ်မႃးမွၵ်ႇလၢတ်ႈပၼ်ၼႆႉၼေႃႈ ဢမ်ႇၸႂ်ႈဝႃႈ ႁႂ်ႈယုမ်ႇၵူႈၵေႃႉၵေႃႈဢမ်ႇဝႃႈၶႃႈၼေႃႈ။ ၽႂ်ၶႂ်ႈယုမ်ႇၵေႃႈယုမ်ႇ ယုမ်ႇၵေႃႈယုမ်ႇ မၼ်းပဵၼ်လွင်ႈၶွင်တူဝ်ၽႂ်တူဝ်မၼ်းၼႆၶႃႈၼေႃႈ။ မၢႆလဵၵ်ႈ 42 24 ၼႆႉ ၸွင်ႇလီၶႃႈႁႃႉၼႆ ပဵၼ်ဢၼ်လီၶႃႈ လီယူႇၶႃႈၼေႃႈ။ ပေႃးဝႃႈ ၽႂ်လႂ်မီးယူႇၼႆၵေႃႈလီၶႃႈ။ ၵူၺ်းၼႃႇဝႃႈ တေလႆႈတူၺ်းပႃးတၢင်ႇတူဝ်ပႃးၼေႃႈ။ ၼႂ်းၾူၼ်းတူဝ်ၸဝ်ႈၵဝ်ႇၼၼ်ႉ ယႃႇပေႁႂ်ႈမၼ်းမီးတူဝ်ဢၼ်လီၼႃႇ။ ပေႃးဝႃႈမၼ်းလေႃးပႃးတူဝ်ဢၼ်လီၼႆၵေႃႈ 24 တီႈၼွင်ႉၶဝ်မီးယူႇၼၼ်ႉၵေႃႈ မၼ်းတေဢမ်ႇလီ။ ၵူၺ်းၼႃႇဝႃႈ ဢၼ်တီႈဢၵျၢင်ႉၵူၼ်းတီႈဢၼ်ၸႂ်ႉ 24 42 ၼႆႉၼႆႉ မၼ်းတေမိူၼ်ႁႃႉ ဢမ်ႇမိူၼ်ႁႃႉၼႆ မၼ်းတေၸႂ်ႈႁႃႉ ဢမ်ႇၸႂ်ႈႁႃႉၼႆ တွပ်ႇလႆႈၶႃႈၼေႃႈ။ ၵူၼ်းတီႈမီး 24 လႄႈ 42 ၼႆႉ ပဵၼ်ၵူၼ်းတီႈမေႃလၢတ်ႈၶႃႈၼေႃႈ။ မၼ်းပဵၼ်ၵူၼ်းတီႈမေႃလၢတ်ႈ မေႃ မိူၼ်ၸိူင်ႉဝႃႈ လၢတ်ႈတေႃႇပိူၼ်ႈၵေႃႈမေႃ မၼ်းတေလႆႈႁူႉ မၼ်းတေႁူႉၼမ်ႉၼၵ်းမၼ်း တီႈမဝ်တီႈၼၵ်းမၼ်း တေလႆႈလၢတ်ႈတေႃႇပိူၼ်ႈၸိူင်ႉႁိုဝ် တေလႆႈၸုင်ၸႂ်ပိူၼ်ႈၸိူင်ႉႁိုဝ် ပဵၼ်ၵူၼ်းတီႈမေႃၸႂ်ႉၶေႃႈၵႂၢမ်းယဝ်ႉႁႃငိုၼ်း ႁဝ်းဝႃႈၼႆၶႃႈ။ မိူၼ်ၸိူင်ႉၼွင်ႉၶဝ်တီႈၵႃႉၶၢႆၼႂ်းဢွၼ်ႇလၢႆးမိူဝ်ႈလဵဝ်ၼေႃႈ ပေႃးဝႃႈၵၢၼ်တီႈႁဝ်းတေလၢတ်ႈၵႂၢမ်းတေႃႇပိူၼ်ႈၼႆႉ ပဵၼ်ဢၼ်တီႈလမ်ႇလွင်ႈသုတ်းသုတ်းၶႃႈ။ ၵၢၼ်တီႈပိူၼ်ႈတေမႃးသိုဝ်ႉၶွင်ႁဝ်း ပဵၼ်ဢၼ်လွင်ႈလမ်ႇလွင်ႈသုတ်းသုတ်းၶႃႈ။ ၵွပ်ႈၼၼ်ၶႃႈ မၢႆၾူၼ်းဢၼ်ပဵၼ် 24 လႄႈ 42 ၼႆႉၶႃႈၼေႃႈ ပဵၼ်ပုၼ်ႈတႃႇၽူႈယိင်းၶႃႈ။ ၽူႈယိင်းၶိုၼ်ႈၵမ်ႈၼမ်ၼေႃႈ။ မၢႆထိုင်ဝႃႈ ၽူႈၸၢႆးတေဢမ်ႇၸႂ်ႈလႆႈၶႃႈၼႆ ၽူႈၸၢႆးၵေႃႈၸႂ်ႈလႆႈၶႃႈ။ ၽူႈၸၢႆးၵေႃႈၸႂ်ႈလႆႈ။ ၵူၺ်းၼႃႇဝႃႈ ဢၼ်တီႈၶဝ်လၢတ်ႈမႃးၼႆႉ မၼ်းပဵၼ်ၽူႈယိင်းလီၵႂႃႇၽူႈၸၢႆးၼႆၶႃႈၼေႃႈ။ ပေႃးၽူႈၸၢႆးၸႂ်ႉပဵၼ် 42 24 ၼႆၵေႃႈ ယိင်ႈပဵၼ်ၵူၼ်းဢွၼ်ႇဢွၼ်ႇၼႃႇ ပုၼ်ႈတီႈၼႆၵေႃႈ မၢင်ၸိူဝ်းမၢင်မဵဝ်း ပေႃးဢွၼ်ႇဢွၼ်ႇၼႃႇ ပုၼ်ႈတီႈၵေႃႈလီၼၼ်ႉၶႃႈၼႃႇၼေႃႈ။ တီႈဢၼ်ပေႃးပဵၼ်ၼၢင်းယိင်းတႄႉၵေႃႈ လီၼႆၶႃႈဝႃႈၼေႃႈ။ မၢႆၾူၼ်း 42 24 ၼႆႉ ၽူႈၸၢႆးၵေႃႈၸႂ်ႉလႆႈယူႇ လၢတ်ႈငၢႆႈငၢႆႈၵေႃႈ ၽူႈၸၢႆးၵေႃႈၸႂ်ႉလႆႈယူႇ။ ၵူၺ်းၼႃႇ ၶဝ်မွၵ်ႇဝႃႈ ၽူႈယိင်းၼႆႉလီၵႂႃႇႁႂ်ႈၽူႈၸၢႆး ပေႃးမီးမၢႆၾူၼ်းၼႆၼႆၶႃႈၼေႃႈ။ ပဵၼ်ၵူၼ်းတီႈမေႃၸႂ်ႉၶေႃႈၵႂၢမ်းယဝ်ႉႁႃငိုၼ်းၶႃႈ။ ပဵၼ်ၵူၼ်းၸႂ်ႉၶေႃႈၵႂၢမ်းယဝ်ႉႁႃငိုၼ်း မေႃၵႃႉမေႃၶၢႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈၵေႃႉလႂ်လႆႈသူပ်းၼၵ်း ပိူၼ်ႈထၢမ်မၼ်းၵေႃႈမေႃတွပ်ႇ လၢတ်ႈၵႂၢမ်းပေႃးမေႃ ၸၢမ်းသိုဝ်ႉၵၼ်ပဵၼ်မၢႆၾူၼ်း 24 42 ၼႆႉ ပၼ်တူၺ်းၶႃႈ။ မိူၼ်ဝႃႈ ၼွင်ႉယိင်းၶႃႈၼႆႉ မၼ်းမေႃလၢတ်ႈၵႂၢမ်း မၼ်းသူပ်းၼၵ်းၼႃႇၵူၺ်းၼႃႇ မၼ်းမေႃၵႃႉမေႃၶၢႆ။ ၼွင်ႉၶဝ်ၵေႃႈ ၸၢမ်းသိုဝ်ႉတူၺ်းမၢႆၾူၼ်း တီႈမၼ်းမီး 42 24 ၼႆႉ ပၼ်တူၺ်းၼႃႇ။ မၼ်းတေမေႃလၢတ်ႈၵႂၢမ်းၶိုၼ်ႈမႃးၶႃႈၼေႃႈ။ မၼ်းတေမေႃၵႃႉမေႃၶၢႆ ယဝ်ႉၵေႃႈ မၼ်းတေ ၸႂ်မၼ်းတေပၢင်ႇတေသိူဝ်း ၸႂ်မၼ်းတေမေႃၵူဝ်ပိူၼ်ႈၶိုၼ်ႈမႃး ၸႂ်မၼ်းတေၼႃႈလွၵ်ႈၼႃႈလႅင်ႉၶိုၼ်ႈမႃး ၸႂ်မၼ်းတေဢမ်ႇဢၢႆပိူၼ်ႈ ဢမ်ႇၵူဝ်ပိူၼ်ႈၼၼ်ႉၶႃႈၼေႃႈ။ ပဵၼ်ၵူၼ်းတီႈ ၵူၼ်းမီး 42 24 ၼႆႉ ပဵၼ်ၵူၼ်းတီႈမေႃၶဝ်ႈႁႃပိူၼ်ႈၶႃႈၼေႃႈ။ ၸိူၵ်ႈၵႂႃႇ ပိူၼ်ႈႁဵတ်းပၢင်ၶႅၵ်ႇႁႃႉ ပိူၼ်ႈႁဵတ်းတၢင်းယူႇတၢင်းၵိၼ်ႁႃႉၼႆ မၼ်းၸိူၵ်ႈၵႂႃႇႁႃပိူၼ်ႈ ၸိူၵ်ႈၶဝ်ႈၵႄႈၵၢင်ပိူၼ်ႈႁႂ်ႈၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်ၵူၼ်းၸႂ်လီၸႂ်ဝၢၼ်ၶႃႈ။ ယဝ်ႉၵေႃႈ ပဵၼ်ၵူၼ်းတီႈမီးတႆးၵေႃႉၼမ် ႁႄႉတႆးၵေႃႉၵေႃႈမေႃႁၵ်ႉမၼ်းၼႆၶႃႈ။ ၵွပ်ႈဝႃႈမၼ်းမေႃႁၵ်ႉပိူၼ်ႈၼၼ်ႉၶႃႈၼႃႇၼေႃႈ။ ၵႂၢမ်းတီႈမၼ်းလၢတ်ႈဢွၵ်ႇသွၵ်းမၼ်းၵႂႃႇၶႃႈၼေႃႈ။ ယၢင်ႇၵေႃႈယဝ်ႉၶႃႈ မၼ်းၵႆႉၵႂႃႇပဵၼ်လွင်ႈတၢင်းလီသႂ်ႇတူဝ်ၸဝ်ႈၵဝ်ႇလၢႆလၢႆၼႆၶႃႈၼေႃႈ။ မိူၼ်ၸိူင်ႉဝႃႈ မၼ်းမေႃဝၵ်ႉဢဝ်ငိုၼ်း မၼ်းမေႃလၢတ်ႈၵႂၢမ်းတေႃႇပိူၼ်ႈ ပိူၼ်ႈႁၵ်ႉမၼ်း မၼ်းႁၵ်ႉပိူၼ်ႈၼႆ ၵႃႉၵႃႉၶၢႆၶၢႆၵေႃႈတေငၢႆႈၼႆ။ ၵေႃႉလႂ်မီးမၢႆၾူၼ်းၼႆၵေႃႈ တူၺ်းလီလီၶႃႈၼေႃႈ။ မၼ်းတေပဵၼ်ပုၼ်ႈၽွၼ်းလီတႃႇတူဝ်ၸဝ်ႈၵဝ်ႇၶႃႈ။